ၵဵင်းတုင်ၼႆႉ မၼ်းတေမီးလွႆႁွပ်ႈဝႆႉမူတ်းဢႃႈ မိူၼ်မေႃႈၶၢင်ဢႃႈ တူၺ်းၵႂႃႇတၢင်းၼႆႉ။ ၼႆႉ ၾူၼ်တိုၵ်ႉတူၵ်းၶႃႈၼႃႇ။ တၢင်းၼႃႈပုၼ်ႉ ၾူၼ်တိုၵ်ႉတူၵ်း တၢင်းၼႆႉ။ Here we go. ဢူဝ်ႇၶေႇ မႂ်ႇသုင်တင်းသဵင်ႈၶႃႈၼေႃႈ။ ၵေႃႈထူပ်းၵၼ်တင်းၶႃႈ သုၵ်ႉဢွၼ်ႇထႅင်ႈၶႃႈ။ မိူဝ်ႈၼႆႉ ဢမ်ႇလႆႈမႃးသွၼ်ဢၼ်ၶႃႈၼေႃႈ။ မိူဝ်ႈၼႆႉတေမႃးရီႊဝိဝ်းသူၼ်ဢၼ်ႁဵတ်းယူႇၼႆၶႃႈၼေႃႈ။ ဝၢႆးသေၶူဝ်ႇဝိတ်ႉၶႃႈၼေႃႈ ပေႃးပဵၼ်မႃးၼႆၵေႃႈ ႁူင်းႁဵၼ်းႁဝ်းၵေႃႈလႆႈပိၵ်ႉၵႂႃႇ ယဝ်ႉၵေႃႈ ယၢင်ႈၵၢၼ်ယၢင်ႈငၢၼ်း ဢမ်ႇလႆႈယၢင်ႈၶႃႈ လိူဝ်သေဝႃႈ ႁဵတ်းသူၼ်ၶႃႈၼေႃႈ။ မိူဝ်ႈမီးၶူဝ်ႇဝိတ်ႉတႄႉၵေႃႈ ႁဵတ်းဝႆႉယူႇ ႁဵတ်းဝႆႉယူႇဢိတ်းဢိတ်းတႄႉ ဢမ်ႇပေႃးလႆႈလုမ်းလႃးၼႃႇ။ ၽိူဝ်ႇဝႃႈ ဝၢႆးသေၶူဝ်ႇဝိတ်ႉမႃးယဝ်ႉၼႆၵေႃႈ လႆႈႁဵတ်းသူၼ်ၶႃႈၼေႃႈ။ လႆႈႁဵတ်း လႆႈၽုၵ်ႇဝႆႉ မၢၵ်ႇၽိတ်ႉႁဝ်းၵေႃႈ ယႂ်ႇမႃး မီးပႃးၽၵ်းၵၢတ်ႇ ၽၵ်းၵီႈ ၸိူင်ႉၼႆၶႃႈၼေႃႈ။ လႄႈၵေႃႈ ၵႂႃႇတူၺ်းၶႃႈ ဝႃႈၶဝ်ၽုၵ်ႇၽၵ်းၵၢတ်ႇၸိူင်ႉႁိုဝ် မီးလႄႈ ၽၵ်းယႂ်ႇ ပိူၼ်ႈၽၵ်းသင်ၼႆႉ ၼႆႉပဵၼ်ၸဝ်ႈၶဝ် တိုၵ်ႉၶုၺ်ႇ ၽုၵ်ႇၽၵ်းၵၢတ်ႇ ဢၼ်ၼႆႉ တေၶိုၼ်းမႄးသွမ်ႈ ၽၵ်းၵၢတ်ႇ ၼႆၶႃႈၼေႃႈ။ လႆႈတႅၵ်ႈႁႂ်ႈလီလီ ၼိုင်ႈၶိုပ်ႈ ၼိုင်ႈဝႃး ၼႂ်းၶၢဝ်းတၢင်း 1 လိူၼ်ၼႆႉၵူၺ်းၼႆႉ သူၼ်ႁဝ်းၵေႃႈ လႆႈဝႃႈ တိူဝ်းတွၼ်းမႃးတႄႉတႄႉ တေမီး ၽၵ်းၵမ်ႇၸွၼ်ႇၼႆႉၼေႃႈ ၽၵ်းပုင်ႈ ၶႃႈၼေႃႈ ဝႃႈတၢင်းၼႆႉ ႁွင်ႉဝႃႈ ၽၵ်းပုင်ႈ ၵမ်ႇၸွၼ်ႇၼႆႉ ၵေႃႈ ၽုၵ်ႇၵေႃႈ ဢွၵ်ႇမႃးတႄႉတႄႉၵေႃႈ ဢၼ်ၼႆႉၵေႃႈ တေပဵၼ် ၼႆႉတေပဵၼ် ဢၼ်ပိူၼ်ႈႁွင်ႉဝႃႈ ဢီႈၼၼ်ႉ မၢၵ်ႇယွင်ႈပတီႇၼႆႉၼေႃႈ မၢၵ်ႇၶိူဝ်မိုၼ်း ဝႃႈတၢင်းၼႆႉ တေႁွင်ႉဝႃႈ မၢၵ်ႇၶိူဝ်မိုၼ်း။ ယဝ်ႉၵေႃႈ မႃးတၢင်းၼႆႉၵေႃႈ တေမီး ၽဵၵ်ႇၽၵ်းၵၢတ်ႇၶႃႈ ၽဵၵ်ႇၽၵ်းၵၢတ်ႇ တၢင်းၼႃႈပုၼ်ႉၼၼ်ႉ သမ်ႉတေ ၼႆႉတေပဵၼ်မၢၵ်ႇၽိတ်ႉ ၼႆႉပဵၼ် လုၵ်ႈႁဵၼ်းၶဝ် တိုၵ်ႉမႄးၶုတ်းႁွင်ႈယူႇၶႃႈၼေႃႈ ၶုတ်းႁွင်ႈတႃႇၼမ်ႉၶိုၼ်ႈမႃးၶႃႈ။ ဢူဝ်ႈ ၾူၼ်တူၵ်းၶႃႈ ၾူၼ်တူၵ်း ၾူၼ်တူၵ်း ၾူၼ်တူၵ်းမႃးလႆႈ 2 ဝၼ်းမႃးယဝ်ႉၼႃႇ။ ၾူၼ်တူၵ်းၶႃႈ မိူဝ်ႈလဵဝ် ၼႆႉၵေႃႈတေပဵၼ် ၾူဝ်ႇၵတ်ႉ မၢၵ်ႇၼွႆးၶႃႈၼေႃႈ မၢၵ်ႇၼွႆး မၢၵ်ႇၼွႆး မၢၵ်ႇၽိတ်ႉ ယဝ်ႉၵေႃႈတေပဵၼ် ၽၵ်းၵီႈ ၽၵ်းၵီႈၼႆႉ လႆႈတႅၵ်ႈဢဝ်ၶႃႈၼႃႇ လႆႈတႅၵ်ႈ တႅၵ်ႈႁႂ်ႈလႆႈၸင်ႇႁႃ ၽုၵ်ႇၸွမ်းၵႂႃႇ ဢဝ်မဵတ်ႉသႂ်ႇသႂ်ႇၼႃႇ လႆႈဢွၵ်ႇမႃးပဵၼ်တႅၵ်ႈ ပဵၼ်တႅၵ်ႈၼႆႉ ႁဵတ်းႁႂ်ႈႁၢင်ႈလီၼႆဝႃႇ မီးပၵ်းမီးပိူင်ၼႆဝႃႇ ပေႃးမီးပၵ်းမီးပိူင်ၼႆ တိုၼ်းႁၢင်ႈလီၼႆဝႃႇ ၵူၼ်းပုင်ၼႆဝႃႇ ၼႆၶႃႈၼေႃႈ ၵူၼ်းပုင် ၸၢႆးလႅင်း ဢၼ်ၼႆႉၵေႃႈ တိုၵ်ႉသွမ်ႈၽၵ်းၵၢတ်ႇ သွမ်ႈၽၵ်းၵၢတ်ႇယူႇ ပဵၼ်ၽၵ်းၵၢတ်ႇယၢင်ႇၼၼ်ႉၼႃႇ ၽၵ်းၵၢတ်ႇယွတ်ႈ ႁႃး ၽၵ်းၵၢတ်ႇၵေႃႈ ၽၵ်းၵၢတ်ႇလိမ်ႇ ၽၵ်းၵၢတ်ႇလိမ်ႇၸိုဝ်ႈဢႃႈ ၽၵ်းၵၢတ်ႇလိမ်ႇ ဢၼ်တီႈတူၼ်ႈယႂ်ႇယႂ်ႇၼၼ်ႉၼႃႇ။ ဢေႃႈ ၽၵ်းၵၢတ်ႇလိမ်ႇ ဝႃႈတၢင်းတီႈတၢင်းႁဝ်းၼႆႉ ဢေႃႈ တၢင်းပိူၼ်ႈၼႆႉ ဢမ်ႇႁူႉၶႃႈၼေႃႈ။ ဢေႃႈ တၢင်းၼႆႉႁွင်ႉဝႃႈ ၽၵ်းၵၢတ်ႇလိမ်ႇ ဝႃႈတၢင်းပိူၼ်ႈၼႆႉ ဢမ်ႇႁူႉ။ ၽၵ်းၵၢတ်ႇလိမ်ႇ ၽၵ်းၵၢတ်ႇလိမ်ႇ တၢင်းၸဝ်ႈသီႇလီႇၶဝ်လူးဝႃႈႁိုဝ်။ တူၼ်ႈယႂ်ႇၼၼ်ႉ တူၼ်ႈယႂ်ႇၸႂ်ႈႁႃႉ။ ယႂ်ႇဢႃႈဝႃႈ တူၼ်ႈယႂ်ႇဝႃႈ ဢၼ်မီးၵၢၼ်ႈၼၼ်ႉၼႃႇ လႆႈၽုၵ်ႇႁၢင်ႇၵၼ်ဢိတ်းၼႃႇ ပေႃးဢမ်ႇၽုၵ်ႇႁၢင်ႇၵၼ်ၼႆ မၼ်းတေဢမ်ႇၸမ်ႉဢႃႈ။ ဢဝ်မႃးလႄႈ မၼ်းတေဢမ်ႇတူၼ်ႈယႂ်ႇ။ မၼ်းတေဢမ်ႇယႂ်ႇ မၼ်းတေလဵၵ်ႉလဵၵ်ႉဝႆႉဝႃႈ။ မၼ်းတေလဵၵ်ႉလဵၵ်ႉဝႆႉဝႃႈ ပေႃးဝႃႈ ၽုၵ်ႇၵႆၵၼ် လႆႈၽုၵ်ႇၵၼ်ၼႆ ႁဵတ်းပဵၼ် ႁဵတ်းမီးပၵ်းမီးပိူင်လီလီၼႃႇ။ ၼႄႈ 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 လိူဝ်ထႅင်ႈဢၼ်ၼၼ်ႉ ၼႄႈ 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 လိူဝ်ထႅင်ႈဢၼ် လိူဝ်ထႅင်ႈႁူးၸဝ်ႈ ၵေႃႈလႆႈသွမ်ႈ ယၢမ်းလႆႈထၢႆႇဝႆႉၵိူၼ်းၼႆဝႃႈ။ ၵေႃႈလုၵ်ႈႁဵၼ်းၶဝ်ၸႂ်ထိုင် ပေႃးၶဝ်မႃးတူၺ်းၵေႃႈ ၽၵ်းႁဝ်း သူၼ်ႁဝ်း ၶႅမ်ႉၼႃႇၼႆၼႃႇ။ ၼၼ်ႉၼႃႇ ပေႃးၵဵင်ႇလူင်းဝႆႉဢႃႈၼႃႇ တေလႆႈဝႃႈ ၽွၼ်းလီၶွင်ၶူဝ်ႇဝိတ်ႉၵၼ်ၼၼ်ႉၼႃႇ။ ၾူၼ်ၵေႃႈတူၵ်း ၶဝ်ႈၵၢပ်ႇၶဝ်ၵေႃႈ ဢွၵ်ႇဢႃႈၼႃႇ တေလႆႈၵိၼ်ဢႃႈၼႃႇ။ ပေႃးမွၵ်ႈထႅင်ႈလိူၼ်ၼႃႈၵေႃႈၵႃႈ မွၵ်ႈထႅင်ႈလိူၼ်ၼႃႈၼႆႉ လႆႈၵိၼ်ဢႃႈ။ ၼႆႉပဵၼ်ၽၵ်းၵီႈ မၼ်းသႂ်ႇၽုၼ်ႇၶႃႈၼေႃႈ သႂ်ႇၶီႈၵႆႇၼႆႉ ဢွၵ်ႇလီလီ ထၢင်ႇၵိၼ်။ မိူဝ်ႈလဵဝ်ႁဝ်းမႃးထူပ်းၵၼ်တင်း တင်းၽႂ် တီႈပုၵ်ႇၽၵ်း တီႈသွမ်ႈၽၵ်းၵၢတ်ႇႁႅင်းၼႆႉဝႃႈ။ ၼႆႉပဵၼ်ၽၵ်းသင်ဝႃႈၼႃႇ။ ဢၼ်ၼႆႉပိူၼ်ႈႁွင်ႉဝႃႈသင်ၼေႃႈ။ ဢေႃႈ ႁွမ်လူၼ်ႈ ႁွမ်လူၼ်ႈ။ ဢင်းၵိတ်ႉဝႃႈ ဝႂ်မိၼ်း မိၼ်းၼႆႉၼႃႇ ဢၼ်ပိူၼ်ႈဢဝ်ၵႂႃႇႁဵတ်းယၢင်ၵဵဝ်ႇၼၼ်ႉ။ ၵိၼ်ၼမ်ႉၽိတ်ႉ ၼမ်ႉၽိတ်ႉၶိုၼ်ႈသုမ်ႉသွၵ်း။ ၸႂ်ႈ ပိူၼ်ႈဢဝ်ၵႂႃႇႁဵတ်းယၢင်ၵဵဝ်ႇၼၼ်ႉ ပဵၼ်ၼႆၵေႃႈ တႄႉၸဝ်ႈ ဢၼ်ၼႆႉၵေႃႈ ၽၵ်းဢၼ်ႁဝ်းႁွင်ႉဝႃႈ ဢီႈသင်ၵေႃႈၼႆႉ ႁွမ်လူၼ်ႈၼႆႉ ၼႆႉလူး ၼႆႉပဵၼ်ၽၵ်းၽႆႇ တၢင်းၶၢင်ႈ ၶဝ်ပဵၼ် ၶဝ်တေႁွင်ႉၽၵ်းၽႆႇ ၽၵ်းၽႆႇၼႆႉ သႂ်ႇၼိူဝ်ႉၵႆႇ။ ၼေႃႈ ၼိူဝ်ႉလိပ်းၼႆႉၸႃႉ။ ၸႂ်ႈဝႃႈ သႂ်ႇၼိူဝ်ႉၵႆႇ တူမ်ႈဝၢၼ်ၼၼ်ႉ ၽၵ်းၵီႈ။ ဢၼ်ၼႆႉပဵၼ်ၽၵ်းယႂ်ႇၶႃႈၼႃႇ။ ၽၵ်းၵီႈ။ ၽၵ်းယႂ်ႇဢေႃႈ။ ၽၵ်းၵီႈၼႆႉ။ ၽၵ်းၵီႈဢေႃႈ။ ဢၼ်ၼႆႉပဵၼ်တူဝ်ၵမ်းလဵဝ်ၼႃႇ။ ဢႃႇယုၺ်း ဢႃႇယုၺ်း ၵဵပ်းမႃး မိူဝ်ႈဝၼ်း ၵဵပ်းမႃး ဢဝ်ပိူင်ပုၼ်ႉၼႃႇ ဝႅၼ်ၸွၵ်းဢႃႈ။ ဢႃႇယုၺ်း ၶီႈဝူဝ်း။ လႅၼ်ႈၵႃႈဝႃႈၼၼ်ႉၶႃႈ။ ၶီႈဝူဝ်း။ ဢေႈ ၵိၼ်လႃႈ။ ၽူႈၶႆႈၵေႃႈယဝ်ႉ ယွၼ်ႉလွႆၸိူင်ႉၼႆၼႃႇ မၼ်း ပေႃးမူဝ်းမႃးလူင်းၵႂႃႇ ၾူၼ်တူၵ်းႁေၵေႃႈ ၶႅၼ်းမႃးၼၼ်ႉၼႃႇ ဢမ်ႇၼၼ်တႄႉၵေႃႈ ဢမ်ႇႁၼ်ၵၼ်ၼႃႇ လွႆၸိူင်ႉၼႆတူၺ်း ပေႃးဢမ်ႇႁၼ် တၢင်းၼႆႉ ဢမ်ႇၸႂ်ႈ ၵဵင်းတုင်ၼႆႉ မၼ်းတေမီးလွႆႁွပ်ႈဝႆႉမူတ်းဢႃႈ မိူၼ်မေႃႈၶၢင်ဢႃႈ တူၺ်းၵႂႃႇတၢင်းၼႆႉ။ ၾူၼ်တိုၵ်ႉတူၵ်းၼႃႇ။ တၢင်းၼႃႈမၼ်း ၾူၼ်တိုၵ်ႉတူၵ်း တၢင်းၼႆႉ ၾူၼ်တိုၵ်ႉတူၵ်းဢႃႈ တၢင်းမုၼ်း တၢင်းၼႆႉ ယၢင်ႇၵေႃႈ ၾူၼ်တၢင်းဢွၵ်ႇ ၾူၼ်လွၵ်ႇၸႂ်။ ၾူၼ်တၢင်းတူၵ်း ၾူၼ်မူၵ်းၽႃႉ။ ၾူၼ်တၢင်းတူၵ်း ၾူၼ်မူၵ်းၽႃႉ။ ဢမ်ႇတူၵ်းဢေႃႈ ၼၼ်ႉၼႆႉ တီႈၼႆႈဢမ်ႇတူၵ်းဢႃႈ ဢွၵ်ႇတၢင်းဢွၵ်ႇ တူၵ်းတၢင်းဢွၵ်ႇဢႃႈ တၢင်းၼႃႈၼႆႉၵေႃႈ မီးလွႆဢႃႈ။ ယဵပ်ႇမူတ်း။ ၽၢင်ၼႆႉၶႃႈ ပႆၽုၵ်ႇ ၼႆႉၵႄႈ ပိူၼ်ႈၵႆႉၶၢႆၼႃႇ ဢၼ်ႁဵတ်းဢၵိၼ်ႇ ၸိူဝ်းၼၼ်ႉ တူၼ်ႈ မၢၵ်ႇၶိူဝ် တၢင်းႁွင်ႉမၢၵ်ႇၶိူဝ်မိုၼ်း ၵႂၢမ်းထႆးႁွင်ႉဝႃႈ ၼိဝ်ႉမိုဝ်းၼၢင်းၼႆၼေႃႈ ၸႂ်ႈဝႃႈ။ မၼ်းယူႇၼႂ်းတၵုၼ်းပွပ်ႇၼႃႇ။ ဢိုမ်း ဢၼ်ၼၼ်ႉ ၵူၼ်းဝႆႈ တဝၼ်း ၵူၼ်းဝႆႈ တဝၼ်း မၢၵ်ႇဝိူဝ်ႈဝၢၵ်ႈ မၢၵ်ႇဝိူဝ်ႈဝၢၵ်ႈ။ မီးငိုၼ်းမေႃၸၢႆႇၶဝ်ဝႃႈၼၼ်ႉၼႃႇ။ ႁဵတ်းသင်လႄႈမေႃ သိုဝ်ႉမၢၵ်ႇဝၼ်းဝၢႆႇမႃးဝိူဝ်ႈၶဝ်ဝႃႈ။ ဢေႃႈ မီး မီးငိုၼ်းမေႃၸၢႆႇ သိုဝ်ႉမၢၵ်ႇဝၼ်းဝၢႆႇမႃးဝိူဝ်ႈ။ လိုမ်းထၢႆႇၵေႃႈ ဢၼ်ၼႆႉ ၽၵ်းဢီႈသင်ၵေႃႈ ၽၵ်းၵႃႈၼႃး မၼ်းပေႃးဢွၵ်ႇဝႃႈ။ ၽၵ်းၵႃႈၼႃးၵေႃႈ ၵႃႈၽၵ်းဢၼ်ၼႆႉၵေႃႈ ပိူၼ်ႈၵိၼ်ဢေႃႈ။ ၽၵ်းၶူမ်ၼမ်ၼႆႉၼႃႇ။ ၶူမ်ၼမ် ၽၵ်းၶူမ်ၼမ်။ ယိၼ်းဢွၼ်ႇမူလႄႈၶႃႈ။ ၵိၼ်ဢေႃႈ ၵႅင်ၵိၼ်ၵေႃႈလႆႈဢေႃႈ။ တူမ်ႈမူၵိၼ်လႆႈၵေႃႈၼေႃႈ ၵိၼ်လႆႈလႄႈၼေႃႈ။ ဢဝ်ၶူင်ၼၼ်ႉယႂ်ႇယႂ်ႇၼႃႇၼႃႇ။ ဢဝ်ၽၵ်းၶူမ်ၼမ်ၼႆႉၼႃႇ။ ၼႆႉသမ်ႉၽၵ်းၵႃႈၼႃး။ ၽၵ်းၵႃႈမူ။ ၸိူဝ်းၼၼ်ႉ ၽုၵ်ႇမၢၵ်ႇၶိူဝ် မၢၵ်ႇၶိူဝ်ႁဝ်းၵေႃႈလႆႈၵိၼ်ယဝ်ႉၼႃႇ။ တေပဵၼ်မၢၵ်ႇၶိူဝ်ၸိူင်ႉၼႆ ဢေႃးၵႃႇၼိၵ်ႉ ၾၢမ်း ၵဵပ်း ၵႂႃႇၵမ်းသွင်ၵမ်းဢဝ်ၼႃႇ ၵေႃႈယင်းတိုၵ်ႉမီးမႃးထႅင်ႈၼႃႇ ၸိူင်ႉၼၼ်ၼႃႇ။ ၵူၼ်းၽုင်တႄႉ တေဢမ်ႇလႆႈၵိၼ်ၼႃႇ ပေႃးဝႃႈၶူဝ်ႊဝိတ်ႉပႆႇႁၢႆလႄႈ ပေႃးဝႃႈၶူဝ်ႊဝိတ်ႉႁၢႆတႄႉၵေႃႈ တႃႇတေတၼ်းမႃးၵိၼ်ယူႇၼႃႇ။ မၢင်ၵေႃႉမႃးၵႂႃႇဝႃႈ မႃးယူႇတီႈၼႆႈ မႃးၵႂႃႇၵမ်းလဵဝ် မၢၵ်ႇၶိူဝ်ၼႃႇ။ ၼႆႉ ၶဝ်ႈၵၢပ်ႇႁဝ်း ယႂ်ႇၼႃႇၼႃႇ။ ထႅင်ႈမွၵ်ႈလိူၼ်ၼႃႈၼႆႉ ၸိူင်ႉၼႆၵေႃႈ တေလႆႈၵိၼ်ၼႃႇၼႃႇ။ ပေႃးဢမ်ႇၸဵဝ်းမႃးတႄႉၵေႃႈ ဢမ်ႇလႆႈၵိၼ်ၼႃႇ ၵူၼ်းၽုင်။ ၼႆႉ ၵႂၢမ်းတူမ်ႈဢွၵ်ႇၶူင်းႁဝ်း သမ်ႉႁွင်ႉဝႃႈ ၸၵ်းၶႆးၼႆၶႃႈၼေႃႈ။ ပေႃးတၢင်းတူၵ်းၶူင်းၶဝ်သမ်ႉ ၶႃးႁွမ်ၼႆဝႃႇ။ ဢၼ်ၼႆႉ ၸၵ်းၶႆး ၶႃးႁွမ် ၵႂၢမ်းဢမ်ႇပေႃးပွင်ႇၵၼ်ၼေႃႈ။ မႃးမႂ်ႇမႂ်ႇ ပေႃးလုၵ်ႉပွတ်းဢွၵ်ႇပွတ်းတူၵ်းမႃးၺႃးၵၼ်တႄႉၵေႃႈ ၶေႃႈၵႂၢမ်းတွၼ်ႈၼင်ႇပဵၼ်ၵႂၢမ်းတႆးၵေႃႈ ယင်းလႆႈႁဵၼ်းထႅင်ႈ။ ၶိုၼ်ႈမူတ်းလႄႈ ဢဝ်မႃး မၼ်းထီႇၼၼ်ႉလႄႈ ဢဝ်ပုၵ်ႇမႃး။ မၼ်းလူဝ်ႇသွမ်ႈၼေႃႈ ၼႆႉၼေႃႈ ဝႃႈၼႃႇ။ ၼႆႉ မၼ်းလိၼ်လိူင်ၼႃႇ ၼႆႉ မၼ်း ဢူဝ်ႈ ထႅင်ႈဢိတ်း။ တိုၵ်ႉၵိၼ်လႄႈၼႃႇ။ တၢင်ႇလႆႈၼၼ်ႉၼႃႇ ၽၵ်းၵၢတ်ႇယွတ်ႈ။ ယႃႇႁႂ်ႈပိုၼ်ႁၢင်ႈယၢင်ႇႁိုင်ဝႆႉမၼ်းၼႃႇ။ ႁိုင်ဢွၵ်ႇတူဝ်ယႂ်ႇယႂ်ႇၼၼ်ႉၼေႃႈ။ ပဵၼ်ၸဝ်ႈၼၼ်ႉ မၼ်းပဵၼ်မုၵ်ႉၵေႃႈ။ ဢၼ်ၼႆႉ လဵဝ်ၼႆႉၵေႃႈ သွမ်ႈထႅင်ႈဢႃႈ။ ဢေႃႈ ၽၵ်းၶူမ်ၼႃႇ ၼမ်ယၢင်ႇဢေႃႈၼႆႉ ၼႆႉၵေႃႈမီး။ ၼႆႉၶႃႈ ၼႆႉ ၶႃႈ ၸႂ်ႈဝႃႈ ယၢမ်ႈၵိၼ်ဢေႃႈ။ သပီႇၼိတ်ႉၸႂ်ႈႁႃႉ။ ၸႂ်ႈဝႃႈ သပီႇၼိတ်ႉၼၼ်ႉၼႃႇ ၽၵ်းၶူမ်ၼႃႇ။ လဵဝ်ႁဵတ်းၵိၼ်တီႈႁိူၼ်း မႄႈယၢမ်ႈႁဵတ်းလဵင်ႉ။ ၸဝ်ႈဢဝ်တူၼ်ႈလူင်ၼၼ်ႉၼႃႇ။ ၽိထီႇၽိထၼ် လိူၵ်ႈဢဝ်တူၼ်ႈလီလီၼႆၵၼ်ၼႃႇ။ ၸိူင်ႉၼၼ် ပေႃးႁဝ်းဢဝ်တူၼ်ႈလူင်တင်းၼႃႇ ၸဝ်ႈၵဝ်ႇၵီႈၵေႃႈ ပေႃးဢဝ်တူၼ်ႈလူင်ၵေႃႈ ဢဝ်တူၼ်ႈဢွၼ်ႇ ၵႂႃႇပုင်ႇတၢႆဢေႃႈ။ တေဢဝ်တူၼ်ႈယႂ်ႇမၼ်းၼၼ်ႉ။ ဢေႃႈ ၾူၼ်တူၵ်းႁႃႉ။ ၶႃႈၶႂ်ႈမႃးထၢႆႇၼႆႉ သႂ်ႇလၢႆးပုၵ်ႇၽၵ်းသူၼႆႉ သႂ်ႇလႅဝ်မႆႉတႅၵ်ႇဢႆႈလီလီၼႆႉ ၸဵင်ႇဢိူဝ်ႈ ဢႃးလူဝ်း ၸဵင်ႇဢိူဝ်ႈ လႅဝ်မႆႉတႅၵ်ႇဢိူဝ်ႈ ၼႆႉ ႁဵတ်းၼၼ်ၼေႃႈ ပိူၼ်ႈႁဵတ်းၼၼ်ၼေႃႈ လၢႆးပုၵ်ႇၽၵ်းၼႃႇ လၢႆးမႆႉထတ်းၼႆႉ ၵူဝ်မၼ်းသိုဝ်ႉ ၼႆႉမၼ်းသိုဝ်ႉၼႃႇ ၼႆႉ ၵူဝ်မၼ်းဢွၼ်တၢင်းသုတ်း သွင်ၵုမ်ၼၼ်ႉ ၵႃႈၼႆႉ ထႅင်ႈဢိတ်း ၵႃႈၼႆႉ ၼႆႉၵေႃႈ မႆႉထတ်းဢႃႈ ၼႆႉၵေႃႈ လႆႈၼႆႉ လႆႈၼႆႉ လႆႈရၢင်းဝၼ်းဢႃႈၼႆႉ ပိူၼ်ႈတေမႃးပၼ်ၼႃႇ ပိူၼ်ႈတေမႃးပၼ်ရၢင်းဝၼ်းဢႃႈၼႆႉၼႃႇ ပိူၼ်ႈတေပၼ်ရၢင်းဝၼ်းၶႃႈၼႆႉၼႃႇ ဢဝ်လူဝ်ႇဢၼ်ဝႃႈၼႆႉၼႃႇ ဢဝ်မိုဝ်းၶိုၼ်ႈပႃးလႄႈ မိုဝ်းၶိုၼ်ႈပႃးလႄႈ မၼ်းၸင်ႇၵေႃႈ ႁဵတ်းၼၼ် ႁဵတ်းၼၼ်။ 12 တူၼ်ႈၶႃႈ 13 တူၼ်ႈၶႃႈ။ လဵဝ်ထႅင်ႈ 13 တူၼ်ႈဝႃႈ။ 13 တူၼ်ႈ။ 3 6 9 10 11 12 ၼႆႉၶႃႈ။ 12။ မႃးလႃႈ ၽုၵ်ႇလိူဝ်ၵႂႃႇထႅင်ႈဢၼ်ၵေႃႈ ပဵၼ်။ မၼ်းၵေႃႈၶႃႈမႃး 11 တူၼ်ႈ ဢဝ်ၵဝ်ႈတူၼ်ႈယဝ်ႉၼႆ။ မၼ်းၽုၵ်ႇထီႇၼႃႇၼႃႇ။ ထႃႈပႆထၢင်ႇလႆႈ မၼ်းယင်းၵေႃႈ လိမ်ႇႁဵတ်းၼႆၵမ်းလဵဝ်ၼႆႉ ဢၼ်မႃးဢဝ်တီႈၼၼ်ႈ။ ဢဝ်ၵမ်းဢိတ်းၵမ်း ဢဝ်တီႈၼိုင်ႈ တီႈၼိုင်ႈ တူဝ်ၼိုင်ႈ တူဝ်ၼိုင်ႈ ဢူဝ်ႇၶေႇဢေႃႈ။ ၽုၵ်ႇထီႇၵႂႃႇဢိတ်း။ ၶုတ်းၼမ်ႉမေႃႇ တႃႇႁူတ်းၼမ်ႉသူၼ် တီႈလႆႈၶုတ်းဝႆႉ တႄႇမိူဝ်ႈပီၵၢႆ ပဵၼ်လုၵ်ႈႁဵၼ်းပီ 2019 ၼေႃႈ။ ၸွင်ႇၸႂ်ႈၼၼ်ႉၼႆႉ ၼၼ်ႉယဝ်ႉ ပႃႈ ပႃႈတဵင်ႈဝႃႈ မီးလၵ်းထၢၼ်ဝႆႉၼႃႇ။ ႁေႈ မႃး ၽႂ်တေႁဵတ်းမူတ်းတႄႉႁဝ်း ထၢႆႇဢဝ်ၼႆႉၼႆႉ လူင်းယူႇထုပ်ႉၼႃႇ။ တႄႉ သိုပ်ႇဝႃႈ ဝႃႈလဵၼ်ႈၼၼ်ႉၼႆႉ တႄႉ တႄႉ ပိူၼ်ႈထၢႆႇတႄႉ မႃးသမ်ႉဢၢႆၵၼ်ၼေႃႈ။ ၼႃႈမၼ်းလႆႈၼႃႇ။ တႄႉ ၵေႃႈဝႃႈပႆၵႂႃႇတူၺ်းလႃႈ။ မႃးလႆႈၼႆႉ။ ၼႆႉ ၵေႃႉၼႆႉၼႆႉ မေႃတႄႉဢဝ် ၵေႃႉလဵၵ်ႉဢဝ် ၼႆႉ မႃးႁဵတ်းမေႃတႄႉဝၼ်းႁဝ်းၼႆႉ။ ၼင်ႈၼင်ႈမႃးၼႆႉ မႃး ႁဝ်းမႃးထၢႆႇၶႅပ်းႁၢင်ႈ ၼင်ႈၼင်ႈၶႃႈမီးဢိူၺ်း။ မႃးထၢႆႇရုပ်ႈထႅင်ႈၼေႃႈ။ ဢမ်ႇတၢႆဢႃႈ။ ဝၢႆး ၼင်ႈၼင်ႈ ယဵၼ်းတဵဝ်း ယႃႇပေပွၵ်ႈၵွင်ႈ ၵမ်းတတ်းဢွၵ်ႇ ၵမ်းတတ်းဢွၵ်ႇ။ ႁဵတ်းသင်လႄႈ ၼင်ႈၼင်ႈ ယဵဝ်ႈသႂ်ႇတဵဝ်း ၼင်ႈၼင်ႈ ယဵဝ်ႈသႂ်ႇတဵဝ်း မိူဝ်ႈလႂ်။ ၼင်ႈၼင်ႈ ယဵဝ်ႈသႂ်ႇတဵဝ်းဢႃႈ ၼႆဝႃႈ ၼင်ႈၼင်ႈ ယဵဝ်ႈသႂ်ႇ မိူဝ်ႈလႂ်။ မိူဝ်ႈၵႆႈ။ မိူဝ်ႈၵႆႈ။ ႁဵတ်းသင်လႄႈယဵဝ်ႈ။ တၼ်းလွၼ်ႉတိဝ်ၵႃႈ။ တၼ်းလွၼ်ႉတိဝ်ၵႃႈ။ တႃႇမိူဝ်ႈပိၼ်ႇ ၶဝ်ဝႃႈ မဵၼ်ယဵဝ်ႈမၼ်းၼႆႉ။ မဵၼ်ယဵဝ်ႈၵႃႈလႃႈ။ မေႃတႄႉဢဝ် ယဵဝ်ႈသႂ်ႇတိဝ်။ ယုၺ်ႇမႃးၼႆႉ။ ပေႃး တူၵ်းၼမ်ႉမေႃႇမႃးၵႃႈ။ တူၵ်းၼမ်ႉမေႃႇဢႃႈ။ ဢဝ်ပွႆႇတူၵ်းၼမ်ႉမေႃႇၵၼ်ၼႃႇ ပုလုပုလုၼႃႇ မႃးၵႃႈ။ မႃးတူၺ်းလူး။ ၼၼ်ႉ တီႈၵႃႈ တီႈၵႃႈၸွမ်းၸဝ်ႈဢႃႈ၊ ၵႂႃႇၸွမ်းၸဝ်ႈၸဝ်ႈဢႃႈ၊ ၵႂႃႇၸွမ်းၸဝ်ႈသုၵ်း၊ တီႈၵႂႃႇၸွမ်းၽႂ်။ ၵႂႃႇၸွမ်းၸဝ်ႈသုၵ်း။ Come on, come on. ဢဝ်ၸွင်ႇၵၼ်ၼႄႇ ၵႂႃႇဢဝ်ၸွင်ႇမႃး။ ၼၢင်းၼၢင်း ၼၢင်းၼၢင်း answer my question. ၼၢင်းၼၢင်း what's your မႄႈမႄႈ name? What is ပေႃႈပေႃႈ name? What is ၸဝ်ႈၶုၼ် name? Okay, so come on. We go and watch cartoon, okay? Do you want to watch? Okay, come on. Come on. မႂ်း။